တလၢႆၵျွင်းသူးတွင်းမွၵ်ႇ ပေႃးဢမ်ႇႁူႉသဵင်ႈ တလၢႆလွႆဢဝ်ၼႆ။ ၵူၺ်းၵႃႈ ဢၼ်ၼၢင်းၸၢမ်ၶမ်းၶဝ်သမ်ႉ ယၢတ်ႇၼမ်ႉသူးတွင်းသေ ႁႂ်ႈမႃးထူပ်းၺႃးႁဝ်း ဢၼ်ဝႃႈၼၼ်ႉလႄႈ ယူႇသူးတွင်းယၢတ်ႇၼမ်ႉႁႂ်ႈၵၢင်ၵႆ ပႆတၢင်းႁႂ်ႈၵၢင်သဵၼ်ႈၼၼ်ႉဢေႃႈ။ ၸႂ်ႈၶႃႈပီႈၼႆႉ ပေႃးဝႃႈၼၼ်တႄႉ ပီႈလူဝ်ႇလႆႈၶၢမ်ႇၵတိၼိူဝ်ၼွင်ႉၶဝ်ၼႆႉ ၼွင်ႉယိင်းတႄႉ လွင်ႈတႃႇဝႃႈတေယၢတ်ႇၼမ်ႉသူးတွင်း ၵျွင်းသမ်ႉပေႃးဝႆႉ ယၢတ်ႇၼမ်ႉၵၢင်ၵႆ ၵျွင်းသမ်ႉပေႃးၵိူင်ႇၼႆတႄႉ ဢမ်ႇၸႂ်ႈၶႃႈပီႈ ထၢင်ႇၽိတ်းႁူဝ်ၸႂ်ၼွင်ႉၶဝ်ၼႆႉ ၼွင်ႉယိင်းတႄႉ ဝၼ်းမိူဝ်ႈၼႆႉ ၼွင်ႉယိင်းၶႂ်ႈထၢမ်ပီႈၶဝ် ပီႈဢိူၺ်းၼႆ ႁိုဝ်လႄႈၼႆ ဢမဵဝ်းပဵၼ်ၵူၼ်းၸၢႆး ၵတိၵူၼ်းၸၢႆးၼိုင်ႈၵေႃႉ လၢတ်ႈၵႂၢမ်းၼႆ ပီႈဢိူၺ်းၼႆ ပိူၼ်ႈဝႃႈယူႇၼႃႇ ဢမဵဝ်းႁုင်းႁႆးၼႆႉ မၼ်းတူၵ်းၵိၼ်ၼမ်ႉၼႂ်းၽိူၼ်ၶႃႈ ၵၢပ်ႈပၢၼ်တေႃႈလဵဝ်ၼႆႉ ပီႈဢိူၺ်းၼႆ ၵူပ်းၵိၼ်လိူၼ်ၵေႃႈ ၵူၼ်းမိူင်းၼႆႉ ပႂ်ႉတူၺ်းမိူဝ်ႈမၼ်းၶၢႆးၶႃႈ ပီႈဢိူၺ်းၼႆ သင်ပဵၼ်ၽၢႆးၵိၼ်ၵူၼ်းၵေႃႈ ပႂ်ႉတူၺ်းမိူဝ်ႈမၼ်းဢိုၼ်ၶႃႈၼႆ ပီႈပဵၼ်ၵေႃႉၸၢႆးၶႃႈလူးၼႆ လၢတ်ႈၵႂၢမ်းပဵၼ်ၵႂၢမ်းၼႆ ယႃႇၶိုၼ်းၶိုၼ်းၶႃႈၼႃႇပီႈ။ ဢေႃႈ လွင်ႈၸိူဝ်းၼၼ်ႉတႄႉ တမ်းၸႂ်လႃႈ ၸၢမ်ၶမ်းဢိူၺ်း ပီႈၼႆႉ ပေႃးဝႃႈလၢတ်ႈၵေႃႈဢမ်ႇၼႅင်ႈ ၵႅင်ၵေႃႈဢမ်ႇၸေႃး ဢမ်ႇဢဝ်သူမ်တၢင်ႇတီႈမႃးသႂ်ႇလေႃးၼႆ လွင်ႈတႃႇတၢင်းႁၵ်ႉဢွၼ်ႇ ပီႈမီးၼိူဝ်ၼွင်ႉၸၢမ်ၶမ်းၼၼ်ႉ ဝႆႉၸႂ်ပၢၼ်ၶႆႈလူႉလူႉ မိူင်းၶႆႈမႃႇမႃႇၼႆ ပီႈလႆႈငိၼ်းၶေႃႈၵႂၢမ်းၸၢမ်ၶမ်းဢွၼ်ႇလၢတ်ႈမႃးမိူဝ်ႈၼႆႉ 10 ဝၼ်းဢမ်ႇၵိၼ်ၶဝ်ႈ 9 ဝၼ်းဢမ်ႇၵိၼ်ၼမ်ႉၼႆၵေႃႈ ပီႈပေႃးပျေႃႇၼႃႇၼေႃႈ။ လႆႈငိၼ်းၶေႃႈသူပ်းသၢႆၵႂၢမ်းၼွင်ႉၸၢမ်ၶမ်းလၢတ်ႈမႃးမိူဝ်ႈၼႆႉ ဝၼ်းၼႆႉတႄႉ မႃးတၢၼ်ႇလႆႈဝႃႈ ၶမ်းပဵၼ်ၽၢၵ်ႇ မၢၵ်ႇပဵၼ်သိူင်း မိူင်းပဵၼ်လုၵ်ႈဢဝ်ၼႃႇ။ ႁႂ်ႈမိူၼ်ၼင်ႇသူပ်းၼင်ႇၵႂၢမ်းဝႆႉၶႃႈလႃႈ။ ပေႃးၼၼ်ၼႆ ပီႈသမ်ႉလႆႈသိုပ်ႇႁဵတ်းၸိူင်ႉႁိုဝ်ၶႃႈလႃႇၼႆ ၼွင်ႉယိင်းလႆႈပွင်ႇၸႂ်ၼိူဝ်ပီႈတင်းသဵင်ႈၶႃႈၼႆ ပီႈသမ်ႉလႆႈပွင်ႇၸႂ်ၼိူဝ်ၼွင်ႉၸိူင်ႉႁိုဝ်ၶႃႈလႃႇ ပီႈဢိူၺ်းၼႆ။ ၵမ်းၼႆႉ ႁဝ်းပီႈၼွင်ႉမႃးထူပ်းၵၼ်ၵေႃႈ ၶၢဝ်းတၢင်းဢေႇၶႃႈလူးၼႆ ပွႆးသမ်ႉပေႃးတေဝႃႈယဝ်ႉ ပီႈသမ်ႉလႆႈသိုပ်ႇႁဵတ်းၸိူင်ႉႁိုဝ်ၶႃႈလႃႇ။ ပေႃးၼၼ်ၵေႃႈ ပီႈၶႂ်ႈဝႃႈၼႆ ႁဝ်းပီႈၼွင်ႉလႆႈမႃးႁူပ်ႉမႃးႁၼ်ၵၼ်ယဝ်ႉ ပီႈၶႂ်ႈဝႃႈ ယွၼ်းၽုၵ်ႇမႆႉသၢင်းၶမ်း ၸွင်ႇတေလေႃႇ၊ ယွၼ်းၽုၵ်ႇမႆႉၵမ်ႉၵေႃႇ ၸွင်ႇတေမႂ်၊ ယွၼ်းႁဵတ်းၵေႃႉတမ်းၸႂ် ၸွင်ႇတေလႆႈၼႆ။ ၼွင်ႉယိင်းတႄႉ တမ်းၸႂ်ယူႇတႃႇသေႇၶႃႈ ပီႈဢိူၺ်းၼႆ ဢမ်ႇပၼ်ၽိတ်းသဵၼ်ႈၽိတ်းၼၢမ်ၶႃႈၼႆ ပီႈဢိူၺ်းၼႆ။ လွင်ႈဢၼ်ပီႈဝႃႈ ယွၼ်းၽုၵ်ႇမႆႉသၢင်းၶမ်း ၸွင်ႇတေဢွၵ်ႇသွင်လေႃႇ၊ ယွၼ်းၽုၵ်ႇမႆႉၵမ်ႉၵေႃႇ ၸွင်ႇတေဢွၵ်ႇသွင်မႂ်၊ ယွၼ်းႁဵတ်းၵေႃႉတမ်းၸႂ် ၸွင်ႇလႆႈၼႆ ၼွင်ႉယိင်းတႄႉ ပီႈဢိူၺ်းၼႆ 24 ၼႃႇရီ ဢၶိင်ႇၸူဝ်ႈမူင်း သူးတွင်းတႃႇတေလႆႈမီးၵေႃႉၸူး ၼွင်ႉယိင်းတေပဵၼ်ၼႃႈႁိူၼ်းႁူမ်ႈႁွင်ႈ ၵၢင်ၸွင်ႈပွင်လူင် ႁႂ်ႈပေႃးလႆႈသူင်ႇသွမ်းႁူမ်ႈသႃႇ ႁႂ်ႈပေႃးလႆႈႁူမ်ႈၵႃႉႁူမ်ႈၶၢႆၵႂႃႇၸွမ်းပီႈၼၼ်ႉၼႆ ပီႈဢိူၺ်း ၼွင်ႉယိင်းၵေႃႈ ၽွမ်ႉႁူဝ်တႃႇသေႇၶႃႈ။ ပီႈတေၸူးၼွင်ႉၸိူင်ႉႁိုဝ် ပီႈတေထၢမ်ၼွင်ႉၸိူင်ႉႁိုဝ်ၶႃႈလႃႇ ပီႈ။ ပႂ်ႉထွမ်ႇလႄႈ ၵၢင်ၸႂ်ပီႈမီးၸိူင်ႉႁိုဝ်ၵေႃႈ ပႂ်ႉထွမ်ႇလႄႈ ၸၢမ်ၶမ်းဢိူၺ်း။ သင်ဝႃႈ ထွမ်ႇမတႃႇ ထွမ်ႇမတႃႇ လႃႈလႃႈယႄႇလႄႇ ၶမ်းၶဵၼ်ပေႃးတွၵ်ႇၸုမ်ႈ ၽီဢုမ်ႈလူင်း သူင်ႇပၼ်ႁႂ်ႈႁဝ်းႁၼ်ၼႆ။ ၶမ်ႈဝႃးၶမ်ႈမႃးသိုဝ်ႈၼႃႇၼေႃႈ ပီႈၼွၼ်းၼၼ်ႉၼေႃႈ ပႆလပ်းမႃးၵေႃႈ ႁၢင်ႈပေႃးၽၼ် ပႆႁၼ်ၼွင်ႉၸၢႆး သၢင်ႇၶုၼ်ပီႈပေႃးတွင်း။ ၸႂ်ႈတႄႉၼၼ်ႉၶႃႈယဝ်ႉ ပီႈၼႆႉ။ ဢေႈ တၢင်းၶႃႈၼႆႉ။ ၶမ်ႈၼႆႉ တေတူၺ်းလူလႆႈဝႃႈ မုၼ်ၼၢမ်ႇၵၢမ်ႇမႃးသုၼ်ႇ မုၼ်ၼၢမ်ႇၵၢမ်ႇယႂ်ႇ ၵိုင်ႇတၢင်းပီႈၸႂ် ၽႂ်ဝႆႉၵူႈမိူဝ်ႈ ႁၵ်ႉဢွၼ်ႇပီႈၼေႃႈ ႁဝ်းတေၵိုင်ႇတၢင်းၵေႃႉၸၢႆး သၢင်ႇၶုၼ်ပီႈႁဝ်းမွင်း။ လၢတ်ႈယွႆႈၵူၼ်းမဝ်း ၵဝ်းယွႆႈၵူၼ်းလုၼ်း လၢတ်ႈၸႃႉႁႂ်ႈလီမႃး ထဵင်ၸႃႉႁႂ်ႈငိုၼ်းပေႃး လၢတ်ႈၵတ်ႉလၢတ်ႈၵျၢင်ႉ ထၢင်ႇပိူၼ်ႈဢမ်ႇႁူႉသင် လၢတ်ႈႁတ်းၵႂႃႇႁတ်း ဢမ်ႇတွၼ်ႈၶတ်းပိူၼ်ႈ လၢတ်ႈဢမ်ႇႁူႉတူဝ် ၶူဝ်ဢမ်ႇႁူႉႁၢင်ႈ လၢတ်ႈပႆယဝ်ႉပေႃးၶူဝ် ႁူဝ်ဝႆသၼ်ႇတၢင်ႇၵူၼ်ႈ လၢတ်ႈၵႅတ်ႇႁူဝ်ႁၢင် ၵၢင်မၼ်းပွႆႇၵူၼ်ႈ လၢတ်ႈၶပ်ႉပေႃး ပေႃႉၶိူဝ်း သူပ်းပိူဝ်ႇၼမ်ႉလၢႆၽူင်း လၢတ်ႈယွင်ႈၵႂၢမ်းယေႃး ၵွတ်ႇၶေႃးၸူၵ်ႈထူင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ မိူင်းတႆး မိူင်းထႆး မိူင်းၵႄႇ ၼႄၸပ်းလႅၼ်လိၼ် ၵူႈတီႈၵူႈတၢင်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ၽိုၼ်ၽႄ ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး လႆႈဢုပ်ႇၵႂၢမ်းတႆး လႆႈလၢတ်ႈၵႂၢမ်းတႆး လႆႈသိုပ်ႇသၢၼ်တိုဝ်းၵမ် ၽိင်ႈထုင်းပၢႆးမွၼ်း ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇဝႃႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး တေႇဝတႃႇ ၵုင်ႇသြႃႇသမႃး ပေႃႈမႄႈ ယဝ်ႉၵေႃႈ လႆႈသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ယွၼ်းႁႅၼ်းဢဝ် သႂ်ႇပၢၼ်ႇသႂ်ႇၽိုၼ် သႂ်ႇၵွၵ်းမွၵ်ႇ ယုၵ်ႉၵၢပ်ႈဢၢပ်ႈ ထိုင်ႁိူၼ်းထိုင်ယေး ထိုင်တီႈယူႇတီႈၵိၼ်တီႈသဝ်း ၵူၼ်းလီၵူၼ်းလဝ်း လုၵ်ႈလၢၼ်ပီႈၼွင်ႉတႆး ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉၼႃႇၶႃႈ။ ႁဝ်းၶႃႈ ၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၸွမ်းၵၼ်လႄႈ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တေလေႃႇမုၼ်းတူၼ်ၸႂ်ပၼ် ၸၢတ်ႈသႅင်တႆး တေဢဝ်ၸၢတ်ႈသႅင်တႆး မႃးပျႃးၼႄပၼ်ၵၼ် ထွမ်ႇယိၼ်းၸွမ်းၵၼ် တေဢဝ်ငဝ်းတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈ။ ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipan9.com တၢင်းလႅင်း ယူႇထုပ်ႉၵေႃႈ ထွမ်ႇယိၼ်းၸွမ်းၵၼ်လႆႈယဝ်ႉၼေႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ။ PANKAO ၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ထွမ်ႇတႄႇငဝ်း တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. ဢေႃးၵႃႇသ ဢေႃးၵႃႇ ပထဝီ။ ၽြႃးသူင်ထရီ သဗ္ဗညု ပေႃးထိမန္တရႃႇ ဢသိၼ်ႇတေႇယံ မႃႇရတေႇၼ သိယေႃး သိယတု သဗ္ဗမင်္ဂလႃႇ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈဢေႃႈ။ ဢွၼ်တၢင်းသုတ်းၵေႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃးႁဝ်းၶႃႈ တီႈၸွမ်းၸွႆႈၵၼ် ထွမ်ႇငိၼ်း သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၸႃႇၵ ၸႅၵ်ႇမႅင်ႇၽႄ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈသျႄးပၼ်တၢင်းလႅင်း ၾဵတ်ႉပုၵ်ႉ ဢူဝ်းထွပ်ႉ FM 90.50၊ ၾဵတ်ႉပုၵ်ႉ တႆးထႆး 1980 သျႄး တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈလႄႈ တၢင်းလႅင်ႉ ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် ၵူႈတီႈၵူႈတၢင်းၶႃႈ။ ပီႈၼွင်ႉႁဝ်းၶႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ ဢဝ်ၸၢတ်ႈသႅင်တႆး ပျႃးၼႄပၼ်ၵၼ် ပီႈၼွင်ႉႁဝ်းၶႃႈ ၼမ်ႉႁႆႈၼမ်ႉတိုင်ႇ ၼမ်ႉၵႅတ်ႇၼမ်ႉၵႅၼ်ႇ ၼမ်ႉတွၼ်းၽွၼ်းလီ ၶွင်ပီႈၼွင်ႉတႆးႁဝ်း မီးတင်းၼမ်ၶႃႈ။ ၸၢတ်ႈသႅင်တႆးႁဝ်း လွင်ႈႁႆႈလွင်ႈတိုင်ႇ ၵႂႃႇပျႃးၼႂ်းပၢင်ပွႆး ပၢင်ပွႆးၵိုၼ်းတၢၼ်ႇလႂ်ၵေႃႈယဝ်ႉ ဝၢႆးပွႆးမႃး ဢမ်ႇလႆႈၵႂႃႇၸွမ်းၶႄႇ ၵႃႈၼမ်ႉၵႃႈၾႆး ၵွပ်ႈဢီႈသင် ၶိူင်ႈႁႆႈတိုင်ႇပီႈၼွင်ႉတႆး ဢမ်ႇလူဝ်ႇလႆႈၸႂ်ႉၾႆး ႁႄႉႁၢင်ႈႁႄႉမဵဝ်း ပီႈၼွင်ႉႁဝ်းၶႃႈၼေႃႈ။ ၸႂ်ႉၼၼ်ႉၵေႃႈ ၵဵဝ်ႇလူၺ်ႈၵွင် ၵဵဝ်ႇလူၺ်ႈမွင်း ၵဵဝ်ႇလူၺ်ႈသႅင်ႇ ၸႃႉၸိူဝ်းၼႆႉ ဢမ်ႇလူဝ်ႇလႆႈၸႂ်ႉၾႆး ႁၢင်ႈႁႄႉမဵဝ်း ပီႈၼွင်ႉႁဝ်းၶႃႈၼေႃႈ။ ဝၢႆးပွႆးမႃးၵေႃႈ တေႃႉၶူဝ်းလဵင်းသွင်ႇ ပွၵ်ႈႁိူၼ်းၽႂ်ႁိူၼ်းမၼ်းလႆႈဢႃႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပဵၼ်ၽွၼ်းလီ လုၵ်ႈလၢၼ်ပီႈၼွင်ႉတႆး တႃႇႁဝ်းတေၸွႆႈၵၼ် သိုပ်ႇသၢၼ်တိုဝ်းၵမ် ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ပေႃးပဵၼ်ဝၼ်းတၼင်းလႃႇ တေႃႇပေႃးထိုင်ဝၼ်းသွၵ်ႉၵျႃႇ ဝၼ်းၸၼ်တေႃႇထိုင်ဝၼ်းသုၵ်းၵေႃႈ တေလႆႈထွမ်ႇၵႂၢမ်းတႆးပၢၼ်မႂ်ႇ တီႈႁွင်ႉဝႆႉၵဝ်ႇၵဝ်ႇၼေႃႈ တီႈပဵၼ်ဢမတ ၽူႈႁွင်ႉၵႂၢမ်းတႆး ၽူႈတႅမ်ႈၽူႈႁွင်ႉ ၽူႈၶႅၼ်ႇၽူႈလူင်ႉလႅၼ်ႇၸွမ်းၵၼ်။ ပေႃးပဵၼ်ဝၼ်းၸၼေႇ ဝၼ်းသဝ်ၵေႃႈ တေလႆႈထွမ်ႇယိၼ်း တီႈပဵၼ် ၵႂၢမ်းလွင်ႈၶူင်ၵႂၢမ်းလူင် ၵႂၢမ်းဝွၵ်းၵႂၢမ်းဝၢၵ်ႈ ၵႂၢမ်းတႆးပၢၼ်ၵဝ်ႇ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး တၼင်းၼူၺ်ႇၼင်ႇၼႆၵေႃႈ ထွမ်ႇၸၢတ်ႈသႅင်တႆး ဢဝ်ၸၢတ်ႈသႅင်တႆး ပျႃးၼႄပၼ်ၵၼ်ၼေႃႈ။ တၢင်းလႂ်မီးလွင်ႈၶႅၼ်ႇလူင်ႉလႅၼ်ႇ ၶုၵ်းၶူၼ်ႉဝူၼ်ႉဢွၵ်ႇမႃး လွင်ႈႁႆႈလွင်ႈတိုင်ႇ လွင်ႈၼမ်ႉၵႂၢမ်း ဝွၵ်းဝၢၵ်ႈ လွင်ႈၽိင်ႈထုင်းတၢင်းႁၢင်ႈလီၶိူဝ်းတႆး လွင်ႈၼမ်ႉလိၼ်ႁိၼ်ၽႃ တၢင်းပဵၼ်ယူႇၶွင်ၶိူဝ်းတႆးႁဝ်း တေဢမ်ႇသေႃႉသူၼ်းႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈတႅၵ်ႇယၢႆႈယုင်ႈယၢႆႈမေႃးမေးၵၼ် သူင်ႇမႃးပၼ်လႆႈ ပီႈၼွင်ႉႁဝ်းၶႃႈ တေပိုတ်ႇၽုၺ်ႇပၼ်ၼေႃႈ။ သူင်ႇၵႂႃႇတၢင်း တၢင်းလႅင်း ၾဵတ်ႉပုၵ်ႉ ၸိုဝ်ႈဝႃႈ တႆးထႆး 198 ၼၼ်ႉၶႃႈ။ သူင်ႇပၼ်သေလႄႈ တေဢဝ်မႃးၽုၺ်ႇပၼ် ၸွႆႈၵၼ်ၽိုၼ်ၽႄႈ ၼင်ႇႁိုဝ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး တီႈၽူႈၶႅၼ်ႇၽူႈလူင်ႉလႅၼ်ႇ ပီႈၼွင်ႉတႆးႁဝ်း ၶုၵ်းၶူၼ်ႉဝူၼ်ႉ တႅမ်ႈဢွၵ်ႇမႃး ႁွင်ႉဢွၵ်ႇမႃး ႁႂ်ႈတိုင်ႈဢွၵ်ႇမႃး တေလႆႈလိုဝ်းလင်ၵႂႃႇ ၽၢၵ်ႇၽင်ဝႆႉ ၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သူင်ႇပၼ်တၢင်းလႅင်း တႆးထႆး 198 ၼႂ်းမႅတ်ႉသဵတ်ႉၸႃႇၼၼ်ႉ လုၵ်ႈဢွၼ်ႇၵေႃႈ တေၶိုင်ပွင် ဢဝ်မႃးပိုတ်ႇၽုၺ်ႇပၼ် ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 24 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 12 ၶမ်ႈ ၼႂ်းဝၼ်းမိူဝ်ႈၼႆႉယဝ်ႉၶႃႈ။ ယဝ်ႉၵေႃႈ လိူၼ်ၸဵင်တေၵႂႃႇၶိုၼ်ႈမႂ်ႇ 15 ၶမ်ႈ တေၵႂႃႇမူၼ်းတဵမ်ႁူၺ်ႇ ၼႂ်းဝၼ်းပုတ်ႉတႁူး ဝၼ်းပုတ်ႉ ထီႉ 27 ၼႂ်းဝူင်ႈၼႆႉယဝ်ႉ ဝူင်ႈတၢင်းၼႃႈၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉ တေပဵၼ်လိူၼ်ၸဵင်မူၼ်း ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပီသႃႇသၼႃႇ 2566 ဝႃႇၼၼ်ႉ တေၵႂႃႇသုတ်းသဵင်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 31။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ်ၸဵင်ၼၼ်ႉၵေႃႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းၵျႃႉတေႉလႄႈၸၼေႇ ၸၼေႇလႄႈၵျႃႉတေႉ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်တီႈၸႃႉႁဵတ်းႁႅၵ်ႈ ဝၼ်းဢွၼ်တၢင်းသုတ်း ၶိင်ႇဢွၼ်တၢင်းသုတ်း ယၢမ်းဢွၼ်တၢင်းသုတ်း ဢမ်ႇလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းၺႃး ၼႂ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၸၼေႇလႄႈၵျႃႉတေႉ ၽတ်းလႄႈသဝ် သဝ်လႄႈၽတ်း။ ၵူၺ်းၼႃႇဝႃႈ ၼႂ်းၽွင်းယၢမ်း လိူၼ်ၸဵင်မႂ်ႇ ၼႂ်းၽွင်းယၢမ်း ၼႂ်းပီသႃႇသၼႃႇ 2566 ဝႃႇ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ မီးဝၼ်းတၼင်းလႃႇ ဝၼ်းၸၼ် ထီႉ 25 ၸဵင်မႂ်ႇၶိုၼ်ႈ 13 ၶမ်ႈ ပႄႉၵူႈၸဵင်ၼႃႈမိူင်း။ ဢၢင်ႇၵႃႇ ဝၼ်းၵၢၼ်း ထီႉ 26 ၼိူဝ် လိူၼ်ၸဵင်မႂ်ႇၶိုၼ်ႈ 14 ၶမ်ႈ ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢုတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း။ ပုတ်ႉတႁူး ဝၼ်းပုတ်ႉ ထီႉ 27 တေပဵၼ်လိူၼ်ၸဵင်မူၼ်း လိူၼ်ၸဵင်မႂ်ႇၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇ။ ဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 31 ပဵၼ်လိူၼ်ၸဵင်လွင်ႈ 4 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉတေပဵၼ်ဝၼ်းသုတ်းသဵင်ႈလႄႈ ဝၼ်းလႅၵ်ႈလၢႆႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ လႅၵ်ႈလၢႆႈၵႂႃႇ ၼမ်ၶိုၼ်ႈထႅင်ႈၼိုင်ႈတူဝ် တေပဵၼ် 2567 ဝႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပီပိုင်ႈပီဢိင်ၼၼ်ႉ တေၵႂႃႇလႅၵ်ႈလၢႆႈ သၢင်းၵျၢၼ်ႇလွင်ႈပုၼ်ႉၼႃႉ ပီႈၼွင်ႉႁဝ်းၶႃႈ။ မွင်ၵေႃႉတူၺ်းၶၢဝ်ႇငၢဝ်း ၼႂ်းၾူၼ်း ၼႂ်းၶွမ်ႇပိဝ်ႇတႃႇ ၼႂ်းသူဝ်ႇသျႄႇ ၸွမ်းရေႇတီႇယူဝ်ႇ ၸွမ်းဝီႇတီႇယူဝ်ႇ ၸွမ်းတၢင်းထီႇဝီႇဝႃႈ ၸႃႉၸိူဝ်းၼႆႉ ဢၼ်ၼၼ်ႉမၼ်းပဵၼ်ၶိူဝ်းၽႂ်ၶိူဝ်းမၼ်းၶႃႈ။ မွင်ၵေႃႉၵေႃႈလႃႈလီၸွမ်းပိူၼ်ႈၵႂႃႇ ဢမ်ႇၸႂ်ႈၸႂ်ႈတီႈၵႂႃႇတီႈမႃးႁႂ်ႈလီလီယဝ်ႉ ၵိုင်ႇၵၢင်ႇလႃႈလီယုမ်ႇယမ်ၸွမ်းပိူၼ်ႈၵႂႃႇ ၵႆႉပဵၼ်ၵူၼ်းယွင်ႈၼႃႇ လွင်ႈၼပ်ႉယမ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းဢမ်ႇႁူႉတႅတ်ႈတေႃးလီ ယႃႇပေၵိုင်ႇၵၢင်ႇႁဵတ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢမ်ႇလႆႈႁၢမ်ႈဢမ်ႇလႆႈသီ ၽႂ်တေႁဵတ်းၵေႃႈႁဵတ်းလႃႈ။ ၵူၺ်းၼႃႇဝႃႈ ၼွင်ႉတႃႇမႆႈၸႂ်ၸွမ်း ၵူဝ်မွင်ၵေႃႉ လႆႈပဵၼ်ၵူၼ်းယွင်ႈၵူၼ်းမဝ်းၵႂႃႇ ႁဵတ်းႁႂ်ႈၼႃႈႁိူၼ်းတႃယေးယႄႈ တႅၵ်ႇယၢႆႈယုင်ႈယၢႆႈ မီးလုၵ်ႈမီးလၢင်း မီးလုၵ်ႈယဝ်ႉ မီးလၢၼ် ႁဵတ်းၵႂႃႇႁဵတ်းမႃး ဢဝ်လုၵ်ႈလၢင်းလုၵ်ႈလၢၼ် ပိုတ်ႇပၼ်ပီႈပၼ်ၼွင်ႉ ပိုတ်ႇပၼ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းသေလႄႈ ဢဝ်တႃႇတူဝ်ၸဝ်ႈၵဝ်ႇ ၵႂႃႇမူၼ်ႈၵႂႃႇပျေႃႇၵေႃႉလဵဝ်သေလႄႈ ၵမ်းလိုၼ်းသုတ်း ပေႃးၵႂၢမ်းလႆႈတၢင်းၼႃႈ ၶိုၼ်းမႃးၶၢၼ်ၸႂ် လႆႈမႃးယၢပ်ႇၸႂ် ယႃတူဝ်ယူႇတီႈႁိူၼ်း။ ၵမ်းၼၼ်ႉၵေႃႈ မႃးတွင်ႈထၢမ် မႃးဢမ်ႇႁူႉၵုင်ႇၵဝ် မႃးဢမ်ႇႁူႉမုင်ႈၵဝ် မၼ်းဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢွၼ်တၢင်းတီႈတေ ယုမ်ႇယမ်ၼပ်ႉယမ်လွင်ႈလႂ်ၵေႃႈ ၸႅတ်ႈၸေးတီႈၵႂႃႇတီႈမႃး ႁႂ်ႈလီလီဝႃႈ ၶိူဝ်းၵဝ်ပဵၼ်ၶိူဝ်းတႆး ပဵၼ်လိူတ်ႈၼိူဝ်ႉတႆးလူးၼႆႉ ၵဝ်တေၵႂႃႇယွင်ႇၸွမ်းပိူၼ်ႈ ဢဝ်ၼၼ်ႉဢဝ်ၼႆႉမႃးၵူဝ်းၵႂၢႆႇ ၵေႃႈၸႅတ်ႈၸေးႁႂ်ႈလီလီ ဢမ်ႇလႆႈႁၢမ်ႈ ဢမ်ႇလႆႈသီး။ ၵူၺ်းၼႃႇဝႃႈ ၵူဝ်လုၵ်ႈလၢၼ်ပီႈၼွင်ႉတႆး လႆႈတူၵ်းတၢင်းယၢပ်ႇၵိၼ်း လႆႈတူၵ်းတၢင်းယွင်ႇၵႂၢင်ႇမဝ်း ၼႂ်းပၢၼ်ၵူၼ်းၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ တၼင်းလႃႇ ဝၼ်းၸၼ် တီႈ 25 ဢင်ႇၵႃႇတီႈ 26 ပုတ်ႉတႁူး ဝၼ်းပုတ်ႉတီႈ 27 လႄႈ တၼင်းၼူၺ်ႇ ဝၼ်းတိတ်ႉတီႈ 31 ၼေႃႈ ပီႈၼွင်ႉႁဝ်းၶႃႈ။ ၼႂ်းၽွင်းယၢမ်း ပီသႃႇသၼႃႇပီၼႆႉ ပီႈၼွင်ႉႁဝ်းၶႃႈၼေႃႈ ဝၼ်းမိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၼ်ႇယႃႇယႃႇ တႃႇႁဵတ်းလႆႈၵေႃႈမီး။ ၵူၺ်းၼႃႇဝႃႈ တၢင်းတီႈဢမ်ႇလီ ဝၼ်းမိူဝ်ႈၼႆႉ ၶိတ်းတူၵ်းသႂ်ႇယူႇတီႈၶုမ်တီႈလုမ်သဝ်ဢေႃႈ။ ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈ ၼမ်ႉၼွင်တွၵ်ႇ ၼမ်ႉဢဝေႇၸီႇ ဢမ်ႇလီတေၸႃႉႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်းဢေႃႈ။ ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်းဢေႃႈ။ ဢမ်ႇလီတေၸႃႉတႄႇၼႃႈႁိူၼ်းမႂ်ႇ ဢမ်ႇဝႃႈပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႈပဵၼ်မၢႆၵေႃႈယဝ်ႉ ယႃႇပေလႆႈတေၸႃႉႁဵတ်း မၼ်းပဵၼ်လိူၼ်ၵိၵ်ႉၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇ ၵႆႇတီႈမၼ်းပဵၼ်ၼေႃႈ ၵႆႇၶႆႇ ၵႆႇၶၼ် ၵႆႇတေႃႇ ၸႃႉၸိူဝ်းၼႆႉ သိုဝ်ႉမႃးယဝ်ႉ ၵမ်းလူႉႁၢႆတၢႆပႅတ်ႈ ႁဝ်းဝႃႈမၼ်းၽေးဝႃႈ ပဵၼ်ၶီႈယၢင်းတၢႆဝႃႈ သိုဝ်ႉမႃးတၢင်းလဝ်ႈတၢႆတၢင်းလဝ်ႈဝႃႈ ၼႆလူး ဢမ်ႇလီတေၸႃႉႁဵတ်း။ ၽႂ်လႂ်တေႁဵတ်း ဢမ်ႇလႆႈႁၢမ်ႈသီး ၵူၺ်းၼႃႇဝႃႈ ပိူၼ်ႈလႄႉၵၼ် ပေႃးဢမ်ႇၶႂ်ႈသုမ်းဢလၢင်းၼေႃႈ ပိူၼ်ႈၵေႃႈယိူၼ်ႉဝႆႉ။ ၵူၺ်းၼႃႇ မွင်ၵေႃႉ ဢမ်ႇတူၺ်းလိူၼ်တူၺ်းလၢဝ် ဢမ်ႇမီးတၢင်းၵျၢင်ႉၵမ် ၼီႈႁၢင်ႈႁေမဵဝ်း ႁဵတ်းၵႃႈဝႃႈၵႃႈပဵၼ် တႃႇတေၶိုၼ်ႈယႂ်ႇ တႃႇတီႈတေလႄႇသေဢွၼ်တွၼ်းသေၵဝ်ႇ မၼ်းၵေႃႈယၢပ်ႇသေပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉ ပိူၼ်ႈႁဵတ်းပၢတ်ႈလဵဝ် သွင်ပၢတ်ႈ သၢမ်ပၢတ်ႈ ပိူၼ်ႈပေႃးလႆႈႁၼ်ငိုၼ်းၶမ်းပိတ်ႉၸေးၼမ်လိူင်ႇယဝ်ႉ။ ၵူၺ်းၼႃႇ မွင်ၵေႃႉ ႁဵတ်းထူၼ်ႈႁႃထူၼ်ႈ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီၵေႃႈ ၵျႃႉၵၢတ်ႇပႅတ်ႈလၢႆလၢႆ ၵႃႈမီးႁေလမ် ၶမ်းမီးႁေၵျၢပ်ႈ ၵေႃႈႁၼ်ယဝ်ႉလူး ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တေဢဝ်ၽိတ်ႈမွၵ်ႇလၢတ်ႈပၼ်ၼႆ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇလႄႈ ယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈၵူၼ်းႁိမ်းႁွမ်းဝႃႈ ၸိူဝ်းၸႃႉႁဝ်းၶႃႈ လႆႈႁူပ်ႉထူပ်းထိုၵ်ႈၺႃး ဝႃႇသၼႃႇထိုၵ်ႈၵုသူဝ်ႇ ထိုင်ဝႃႈ ႁဝ်းၶႃႈၼပ်ႉယမ်ၵူဝ်းၵႂၢႆႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပဵၼ်ပုၼ်ႈၽွၼ်းလီလႄႈ သဵတ်ႈၸႃႇတြႃး မဵတ်ႉတႃႇတြႃး တၢင်းၵဵဝ်ႇၸႃးႁဝ်းၶႃႈၼၼ်ႉ သႅင်ၽႆးတဵၼ်း ဢၢင်းၽိူၵ်ႇဢၢင်းၶၢဝ်လႄႈ ပုတ်ႉထၵေႃးတမ ၽြႃးရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်းတေႇဝတႃႇ သြႃႇသမႃး ပေႃႈမႄႈ လႆႈထွင်ႇပိူင်းပၼ် သဵၼ်ႈတၢင်း တၢင်းၵျၢင်ႉၵမ် ၼပ်ႉယမ်ႁဝ်းၶႃႈ လႆႈလီသေဢွၼ်တွၼ်းသေၵဝ်ႇၼႆလႄႈ လႆႈမီးတၢင်းတဵတ်ႈယဵၼ် ၶိုၼ်ႈယႂ်ႇမၼ်ႈၵိုမ်းၼႆလႄႈ ႁဝ်းၶႃႈၵေႃႈ ဢမ်ႇလႆႈသိူင်ႇသိမ်းဝႆႉလၢႆလၢႆ။ ႁဝ်းၶႃႈၵေႃႈ ၶႂ်ႈႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉထူပ်းထိုၵ်ႈၺႃး လႆႈၵျၢင်ႉၵမ်ၸိုဝ်ႈၸႂ်ႉ တၢင်းၵျၢင်ႉၵမ်ၼၼ်ႉ ႁႂ်ႈမၼ်းပဵၼ်ပုၼ်ႈၽွၼ်းလီ တေႃႇၸူဝ်ႈတေႃႇပၢၼ်မဝ်ႇၵႃႈ တေႃႇပေႃးလႆႈလုၵ်ႈလၢၼ်မႃးသိုပ်ႇဢဝ်တိုဝ်းၵမ်ၵႂႃႇသေလႄႈ မၼ်းပဵၼ်ၵၢၼ်ၽႄၸိူဝ်ႉၶိူဝ်း မၼ်းပဵၼ်ၵၢၼ်ၽႄလွင်ႈ ပီႈၸေးႁိူၼ်းယေး တႃႇတီႈတေၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆးလႄႈတႆး ဢမ်ႇလႆႈမူၺ်ႉၵၼ်ပႅတ်ႈ ၵူၼ်းလႄႈၵူၼ်းၼင်ႇၵၼ် ဢမ်ႇလႆႈမူၺ်ႉၵၼ်ပႅတ်ႈ ၼၼ်ႉၶႃႈယဝ်ႉ။ ထိုင်လႆႈဢဝ်လွင်ႈလီလွင်ႈမျၢတ်ႈ ယွၼ်းၽိုၼ်ၽၢဝ်ႇၽိုၼ်ၽႄ ပျႃးၼႄပၼ် ၵူႈမိူဝ်ႈၵူႈဝၼ်းၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈသမ်ႇ ဢမ်ႇလႆႈၵျႂႃႇ ဢမ်ႇလႆႈဢဵၼ်းဢၢၼ်း တီႈတေဢဝ်ပေႉတေႃႇၸဝ်ႈလႂ်ပႃးလႂ် ၵေႃႉလႂ်ၵူၼ်းလႂ်။ ၸေႇတၼႃႇႁဝ်းၶႃႈ ယွၼ်းဢဝ်ၶွင်လီၶွင်မျၢတ်ႈ သိုပ်ႇယိုၼ်ႈသူင်ႇပၼ် လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉၵမ် လႆႈၼပ်ႉယမ်ၵူဝ်းၵႂၢႆႇၵၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈတႄႉ ၶိတ်ႉတူၵ်းသႂ်ႇၼင်ႇၽၢတ်ႇသၢမ် ၸိုဝ်ႈဝႃႈ မႁႃႇၸရေႃးယၢမ်း ယၢမ်းလိုပ်ႈလမ်းၵဵၼ်ၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်းၶႃႈ။ မိူဝ်ႈၼႆႉ ႁွင်ႉၶႂၼ်ၶႂၼ်မႃးဢေႃႈ လွင်ႈၽုၵ်ႇသွမ်ႈဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ်ၶီႈငႃႇလူး လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၼေႃႈ ၽၵ်းမီႈၽၵ်းႁေႃ တေၸႃႉၽုၵ်ႇမိူဝ်ႈၼႆႉၵေႃႈ ၶႅမ်ႉလီၼႃႇၼေႃႈ။ ပဵၼ်ဝၼ်းမႁႃႇသရေႃးၵ လႆႈၶမ်းတဵမ်ထူင်ၸၢၼ်း လႆႈလီဢေႃႈ လွင်ႈၽုၵ်ႇသွမ်ႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸူမ်ၶႃႈ ၶၢမ်ႇသၢင်ႇၺၢပ်ႈၸၢင်း 3 ဝၼ်း 7 ဝၼ်း 9 ဝၼ်း လႆႈလီဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း မိူဝ်ႈၼႆႉ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈၶႃႈႁိုဝ်။ မၼ်းၵေႃႈဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈၵေႃႈ ဢမ်ႇၸႂ်ႈထုၼ်းတဵမ်ထူၼ်ႈ ဢမ်ႇပူၼ်ႉပၢၵ်ႇၼႆလႄႈ မိူဝ်ႈၼႆႉ ဢမ်ႇပႆႇလီဢဝ်ၽႆးၸပ်းတဵၼ်းတႆႈၼေႃႈ။ ၵွပ်ႈပိူဝ်ႈဝႃႈ ၸေႇတၼႃႇၽိူၵ်ႇၸိုၼ်ႈၶၢဝ်သႂ် တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၶႃႈ။ တႃႇဝုၼ်ႇပုၼ်ႈၽွၼ်းၵေႃႈ မီးတင်းသတ်ႉထႃႇ ၸေႇတၼႃႇၸိူမ်း လႄႇလႂ်ပၢတ်ႈလႂ်ၵေႃႈ ၽိတ်ႈပၢင်းပုၵ်ႉ ၸဝ်ႈၶွင်တႄႉတႄႉမႃး ၵူဝ်းၵွႆႇတႆႈ ၸေႇတၼႃႇၼၼ်ႉ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈလွင်ႈလဵတ်ႈလွင်ႈလၢႆ ဢမ်ႇၸႂ်ႈၵႃႉၶၢႆမိူၼ်ၼင်ႇၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႂ်ႈၶျႃႉတမ်းပိုတ်ႇပိုတ်ႇ ပိုတ်ႇလဵၼ်ႈၸိူဝ်ႉလဵၼ်ႈ ၸိူင်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၶွင်မီးၵႃႇထႃႇ ၵႃႇထႃႇမီးတင်းတူဝ်တႅမ်ႈ ၵႃႇထႃႇမီးတင်းတူဝ်ၵျုၵ်ႈတူဝ်မုၼ်း သြႃႇသမႃးတႄႉတႄႉ ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ်ၸႂ် ႁႂ်ႈၸႅတ်ႈၸၢင်ႇတၢင်းလႅင်းပၢင်ႇ သဵတ်ႈၸႃႇတြႃး မဵတ်ႉတႃႇတြႃး ၵဵဝ်ႇၸႃးၵျုၵ်ႈမုၼ်းပဝ်ႇ သွင်ႇၸႂ်ပၼ်ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းသေလႄႈ ၸင်ႇၵွႆႈၽိတ်ႈပၢင်းမႃး ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ပုၵ်ႉၸေႃႇၵူဝ်းၵွႆႇတႆႈၵၼ်။ ပေႃးၸိူင်ႉၼင်ႇၼၼ် ပေႃးၸေႇတၼႃႇပဵၼ်ၶွင်ၵႃႉၶွင်ၶၢႆ ပိူၼ်ႈႁႂ်ႈတႆႈၵူႈဝၼ်းၵူႈၶိင်ႇဢႃႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဢၼ်ၼႆႉ ၸေႇတၼႃႇဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၼႆလႄႈ ၸေႇတၼႃႇမဵဝ်းတီႈၼိုင်ႈၵေႃႈ ၸွႆႈထႅမ်ၵမ်ႉထွၵ်ႈတေႃႇၵၼ် တေႃႇၽူႈတီႈၶိုၼ်ႈယႂ်ႇမၢၵ်ႈမီးတူဝ်ႈတွၼ်းယဝ်ႉ ဢမ်ႇႁႂ်ႈလႆႈၶိုၼ်းမႃးယုပ်ႈယွမ်း။ ၸေႇတၼႃႇမဵဝ်းတီႈသွင်ၵေႃႈ ဢဝ်ဝႆႉပိုတ်ႇၽုၺ်ႇ တိုၵ်းသူၼ်းၸႂ်တိူဝ်ႉၸႂ်ပၼ် ၸိူဝ်းၸႃႉတူၵ်းယၢပ်ႇတူၵ်းၵိၼ်း ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်းယၢၼ်ဢမ်ႇၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ်ၵေႃႈ ႁႃၵၢင်ၼႂ်ၵိၼ်ၵၢင်ဝၼ်း ႁႃၵၢင်ဝၼ်းၵိၼ်ၵၢင်ၶမ်ႈ ႁႃၵၢင်ၶမ်ႈၵိၼ်ၵၢင်ၼႂ် မိူဝ်ႈလႂ်ၵေႃႈ ဢမ်ႇမၢၵ်ႈမီးလီပဵၼ် ဢမ်ႇမီးတၢင်းတူဝ်ႈတွၼ်း မိူၼ်ၼင်ႇပိူၼ်ႈသေပွၵ်ႈ ဢမ်ႇလႆႈယူႇၵၢၼ်ယူႇၵျွင်း ဢမ်ႇမေႃလိၵ်ႈမေႃလၢႆး ဢမ်ႇမီးတီႈပိုင်ႈဢိင်ဢႃးၵူဝ်း ပေႃႈမႄႈယႃႇတိၵႃႇ လူႉႁၢႆတၢႆပႅတ်ႈ ၸဵမ်မိူဝ်ႈၵေႃႉလဵၵ်ႉ ၺႃးပိူၼ်ႈၶီႇၼဵၵ်းတဵၵ်းတဵင် ၺႃးပိူၼ်ႈပေႉၵိၼ်ယူႇတႃႇသေႇ ၸႃႉၸိူဝ်းၼႆႉ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈမီးပိုင်ႈတီႈပိုင်ႈဢိင်ဢႃးၵူဝ်းသေလႄႈ ၽိတ်ႈပၢင်းပုၵ်ႉၸေႃႇမႃးၵူဝ်းၵွႆႇတႆႈ လႆႈႁူပ်ႉထူပ်းတၢင်းႁိူင်းပိူင်းသႂ်ပၢၼ်ပဵၼ်ၵူၼ်း လႆႈႁူပ်ႉထူပ်းၵေႃႉႁၵ်ႉတီႈလီ ၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီ ပေႃႈလဵင်ႉမႄႈလဵင်ႉတီႈလီလီ ၼႃႈၵၢၼ်တီႈလီသေလႄႈ ပၢၼ်ပဵၼ်ၵူၼ်း ၼင်ႇႁိုဝ်တၢင်းၶီတေၸဵဝ်းယၢၼ် တၢင်းၽၢၼ်တေၸဵဝ်းၽၢတ်ႇ ၼမ်ႉယၢတ်ႇၽွၼ်းလီ တီႈႁဝ်းတေလႆႈႁဵတ်းႁၢင်ႈသၢင်ႈပွင် သၢင်ႈပႃႇရမီႇဝႆႉၼႂ်းပၢၼ်ၵူၼ်း ၸဵမ်မၼ်း တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇၵေႃႈယဝ်ႉ။ ၼင်ႇႁိုဝ်တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁဝ်းတေလႆႈၸႂ်ႉသိၼ် ႁဝ်းတေလႆႈမီးသမႃႇထိ ႁဝ်းတေလႆႈမီးပိင်ႇၺႃႇ။ တႃႇႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်ႁဝ်းၶႃႈတေလႆႈဝႄႈသဵၼ်ႈတၢင်းငရၢႆး တၢင်းမိူၵ်ႈတၢင်းလိူင်ႇဢၼ်ဝႃႈၼၼ်ႉ ၼင်ႇႁိုဝ်ႁဝ်းၶႃႈတေလႆႈပိၵ်ႉဢိုတ်းဝႆႉပႅတ်ႈသေလႄႈ ၼင်ႇႁိုဝ်ႁဝ်းၶႃႈတေလီတေမျၢတ်ႈ ၼႂ်းၸၵ်ႉၵဝေႇ တႃႇတီႈတေတေတင်ႈ ပႅၵ်ႉသမ်ႉဝႃႈ ႁဝ်းတၢၼ်ႇလီပၼ်ႇမူၼ်းမႃး ၵိူတ်ႇပဵၼ်ၵူၼ်းၶိုၼ်းၵေႃႈ ႁႂ်ႈလႆႈပဵၼ်ၵူၼ်းလီၵူၼ်းမျၢတ်ႈ ၵူၼ်းလီၵူၼ်းလဝ်ႈ ၼႂ်းၸၢတ်ႈတၢင်းၼႃႈ။ ၸေႇတၼႃႇပဵၼ်ၼင်ႇၼႆၶႃႈ၊ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၸွင်ႇႁၼ်ၶႃႈ၊ မီးႁႂ်ႈပုၵ်ႉၸေႃႇၵူဝ်းၵွႆႇ တီႈၵျွင်းဝတ်ႉၽြႃးသိင်ဢေႃႈ ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ပုၵ်ႉၸေႃႇတီႈမႄႈပႃႈဝၼ်းၼႃး မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ပၢင်းၶိုၼ်ႈၵူဝ်းၵွႆႇ ဝၼ်းလိူၼ်မူၼ်း ဝၼ်းပုတ်ႉထႁူး ပုတ်ႉတီႈ 27 ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပၢင်းၶိုၼ်ႈၵူဝ်းၵွႆႇဝၼ်းၼၼ်ႉ ဝၼ်းတီႈႁဝ်းတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တေသူးတွင်းတိူင်ႇထိုင်ၵုင်ႇၵူၼ်းမုၼ်ငဝ်း ၽြႃးပဵၼ်ၸဝ်ႈ ၸိုဝ်ႈဝႃႈ ဢုပၵုတ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸဝ်ႈႁဝ်းတေၸႂ်မႃး မဵတ်ႉတႃႇမင်ႇၵလႃႇပၼ်ႁဝ်း ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၶူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ လုၵ်းတီႈ 5 ႁွင်ႈတီႈ 5 တေမီးပၢၼ်ႉၽိုၼ်လႅင်လႅင် တမ်းဝႆႉပဵၼ်တႅဝ်းပဵၼ်တႅဝ်းၼၼ်ႉၼႃႇ။ ၽႂ်ဢမ်ႇပႆႇမီးပၢၼ်ႉၽိုၼ် ၵႂႃႇၵၢၼ်ၵႂႃႇၵျွင်းၵေႃႈ ထၢမ်ပုၵ်ႉၸေႃႇတီႈလုၵ်ႈဢွၼ်ႇတီႈၼၼ်ႈလႆႈ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်းၼေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်းၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၼ်တၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႈ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်းဢေႃႈ မွၼ်းၸႅမ်ႈၸႃႉ ၸိူဝ်းၼႆႉ ၵႂႃႇပုၵ်ႉၸေႃႇတီႈမႄႈတႅင်ၼေႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆႇၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄ တီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် တီႈယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၸႆးပရႃးၵၢၼ် မိူင်းၽၢင် တေတႆႈပၼ်ပေႃႈထဝ်ႈမႄႈထဝ်ႈဢေႃႈ၊ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း တေတႆႈပၼ်လုၵ်ႈပၼ်လၢၼ်ဢေႃႈ။ ဢလူဝ်းလူဝ်းလူဝ်း ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈႁင်လႃႇ တေဢဝ်ဝူင်ႈၼႆႉၵႂႃႇတၢင်းၼႃႈ လူတ်ႉလႃးၵႃးၶီႇၵေႃႈ တေၼမ်လိူင်ႇၶႃႈ။ လုၵ်ႈလၢင်းႁဝ်း ၼၢမ်ႇၵၢမ်ႇၶဝ်ဢူၼ်ႈပိူဝ်ႈ ဢမ်ႇႁူႉႁဵတ်းတေႃႇၵေႃႇမႃ ၼီႈႁၢင်ႈႁေမဵဝ်း လႄႇၵၢင်ၶမ်ႈၵၢင်ၶိုၼ်း ပေႃးပိူၼ်ႈႁဵတ်းမၼ်းသမ်ႉ ပေႃးပိူၼ်ႈႁဵတ်းမၼ်းသမ်ႉၼွၼ်း ပေႃးပိူၼ်ႈၼွၼ်းမၼ်းသမ်ႉလႄႇ ပေႃးပိူၼ်ႈတႄႇမၼ်းသမ်ႉယႃႉ ပေႃးပိူၼ်ႈၵျႃႉမၼ်းသမ်ႉၼႄး ပိူၼ်ႈမီးလုၵ်ႈမီးမေးယဝ်ႉ သမ်ႉၵႂႃႇယႃႉၼႃႁိူၼ်းတႃယေးပိူၼ်ႈ ဢမ်ႇႁဵတ်းႁၢင်ႈသၢင်ႈပွင်ႁၢင်ႈႁေမဵဝ်း ဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႇဢဝ်ၽိုၼ်း လႄႇၵၢင်ၶမ်ႈၵၢင်ၶိုၼ်း မိူင်းပႆႇလႅင်းပႆႇပွၵ်ႈႁိူၼ်း ၸႃႉၸိူဝ်းၼႆႉ ၽူႈယႂ်ႇၵူၼ်းလူင်ၶႃႈ ပဵၼ်ပေႃႈပဵၼ်မႄႈၵေႃႈ တႆႈပၼ်ၶဝ်ၶႃႈ လိူၼ်မူၼ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ၶဝ်တေလႆႈၸဵဝ်းဢိမ်ႇၸဵဝ်းၸၢၼ်ႈ တင်းမိူၵ်ႈတင်းလိူင်ႇၶဝ်လႄႈ လႄႇၵၢင်ၶမ်ႈၵၢင်ၶိုၼ်း ဢမ်ႇႁူႉတႃႇတီႈတေ လူလွမ်လုမ်းလႃး ႁႃလဵင်ႉတွင်ႉတူဝ်ၸဝ်ႈၵဝ်ႇ တုၵ်ႉတုၵ်ႉယွၼ်းယွၼ်း တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ တေႃႇမႄႈပႃႈပေႃႈလုင်း ပီႈပႃႈၼႃႉဢႃ ယူႇတႃႇသေႇသေလႄႈ ဢမ်ႇမေႃႁႃလဵင်ႉတွင်ႉ ယႂ်ႇမႃးၵူႈဝၼ်းဝၼ်း ၵမ်းၶႂ်ႈလႆႈၽူဝ်ဝႃႈ ၵမ်းၶႂ်ႈလႆႈမေးဝႃႈ ပီႈၸဵမ်ႁူႉၸၵ်းႁဵတ်းမႃးႁႃႁေပွၵ်ႈ ၸႃႉၸိူဝ်းၼႆႉ တႆႈပၼ်ၶႃႈ ဝၼ်းတၼႃႇ ဝၼ်း ပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 27 လိူၼ်မူၼ်းၼႆႉၼေႃႈ။ ၽိတ်ႈပၢင်းဢဝ် တေၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇပႃႇရမီႇ ၼမ်ႉၵတ်ႉတၢင်းၵႅၼ်ႇ တီႈယူႇၼႂ်းလႅမ်တဵၼ်း ထွင်ပိူင်းပၼ်ၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇၶွင်ၶဝ် တႅမ်ႈၸိုဝ်ႈၶွင်ၶဝ် သႂ်ႇတီႈလႅမ်တဵၼ်းတႆးၼေႃႈ။ ၸႆးပရႃႇၵၢၼ်ႇ မိူင်းၽၢင်ၶႃႈ။ ယၢၼ်ၵႆဢိတ်းၼိုင်ႈၵေႃႈ ၼႅတ်ႈႁၢင်ႈႁႅၼ်းၼေႃႈ။ ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းဢေႃႈ။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ မိူင်းငၢႆး ၼႃးဝၢႆ ပီႈၼွင်ႉမိူင်းၼႃႉ ပုၵ်ႉၸွတ်ႇတီႈဝဵင်းမိူင်းငၢႆး ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၼေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂႃႇတီႈဝၢၼ်ႈမႄႈၼႃႉၼေႃႈ။ ဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ။ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း ၸပ်းတၢင်းလူင်ၼႆႉၶႃႈ။ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ပုၵ်ႉၸွတ်ႇတီႈၼၼ်ႈၼေႃႈ။ ၸရိယႃႇသိင်ႇၵိူဝ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်းသွင်ႇလၵ်းသွင်ႇ ၶူးဝႃးၸဝ်ႈႁဝ်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉ။ ဢၼ်လႂ် တီႈႁဝ်းၶႃႈ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၶႆႈပုၵ်ႉၸေႃႉၵူဝ်းၵွႆႇ ၶွင်သုင်းသွင်ႇလၵ်းသွင်ႇ ၶူးဝႃးၸဝ်ႈႁဝ်းၶႃႈ ဢမ်ႇတၼ်းၶိုတ်းပိူၼ်ႈ ၵေႃႈၽိတ်ႈမွၵ်ႇလၢတ်ႈပၼ် တီႈသႅင်ႇၼၼ်ႉၶႃႈ တီႈၸရိယႃႇသိင်ႇၵိူဝ်ႇ။ ပီႈၼွင်ႉတၢင်းဝဵင်းမိူင်းပၢဝ်ႉ ပုၵ်ႉၸွတ်ႇလႆႈတီႈလဵဝ်ၵူၺ်းၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ။ ၵူၼ်းတၼင်းၼူၺ်ႇ သိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းႁႅင်လီ ပေႃးၸေးလေးလႆႈၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ လွင်ႈမူၼ်ႈတူၼ်ႈၸႂ် ၸၢတ်ႈသႅင်တႆး ထႅင်ႈပုၵ်ႈၼိုင်ႈၶႃႈ။ မၢႆၽူင်းၶႃႈႁဝ်း ပေႃးၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ပေႃးၼၼ် ပေႃးၼႆ တၢင်းသူတၢင်းႁဝ်း ၶႃႈ ၵူမ်ႈၵွမ်ႈၼွမ်းဝႆႈ ပီႈၼွင်ႉႁဝ်းၶႃႈၼေႃႈ။ မုၵ်ႉၸုမ်းႁႆႈထိုင် ၶွင်ၸၢႆးသႅင်ႁွၼ် ၼမ်ၵၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ်သေလႄႈ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်းၼေႃႈ ပုၵ်ႈၸေႃႇၵူႈၵၢႆႇ တီႈၼင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၶႃႈ။ မီးႁႂ်ႈပုၵ်ႈၸေႃႇၵူႈၵၢႆႇ တီႈလဵဝ်ၵူၺ်းၶႃႈ။ ၵႂၢင်ႈယႂ်ႇတၢၼ်ႇလႂ် မႄႈသၢႆ တၢင်းမႄႈသၢႆ တႃႈၶီႈလဵၵ်း တၢင်းတႃႈၶီႈလဵၵ်း ပိူၼ်ႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆးၼၼ်ႉၵေႃႈ မႃးပုၵ်ႈၸေႃႇၵူႈၵၢႆႇၵၼ် တင်းလၢၼ်ႉသွင် တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႇသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃး ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၼေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႇလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ပီႈၼွင်ႉဝဵင်းၵဵင်းသႅၼ်ၶႃႈ သၢမ်ၸဵင်ႇၶမ်းၶႃႈဢေႃႈၼေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်ႇတႅမ်ႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၽိတ်ႈပၢင်မိုဝ်းဝႆႈပၼ်ၸေးၸုင်ယဝ်ႉၶႃႈ။ တီႈၵဵင်းသႅၼ်ၼေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းတၼင်းၼူၺ်ႇၶႃႈ။ ႁဝ်းၶႃႈႁဝ်း ၼႂ်းမုၵ်ႉၸုမ်းၶႃႈလႄႈ ၶႃႈပေႃႈၸေးလေးပၢၼ်ၵဝ်ႇ ၽူႈယႂ်ႇၵူၼ်းလူင်ၵေႃႈ ယွၼ်းမဵတ်ႉတႃႇသေႃႇသူၼ်းပၼ် လုၵ်ႈလၢၼ်ပီႈၼွင်ႉတႆး ၼုမ်ႇႁႆႈၸၢႆးယိင်းႁဝ်းၶႃႈ ဢမ်ႇဝႃႈၵၢပ်ႈပၢၼ်ၵဝ်ႇ ၵၢပ်ႈပၢၼ်မႂ်ႇၵေႃႈယဝ်ႉၼေႃႈ။ သင်ၸိူင်ႉၼင်ႇဝႃႈ မီးၶႅၵ်ႇဢၵၼ်ႇတုၵႃႇ ၶႅၵ်ႇဝၢၼ်ႈၶႅၵ်ႇမိူင်း ပိူၼ်ႈမႃးလႄႇဝၢၼ်ႈလႄႇမိူင်း မႃးလဵပ်ႈႁဵၼ်းႁူႉ တၢင်းႁၢင်ႈလီၶွင်ဝၢၼ်ႈမိူင်းႁဝ်းၵေႃႈယဝ်ႉ တၢင်းႁၢင်ႈလီၼႂ်းဝၢၼ်ႈၼႂ်းၼႃး တၢင်းႁၢင်ႈလီၶွင်ၼၢင်းယိင်းၵူၼ်းၸၢႆး လုၵ်ႈလၢၼ်ပီႈၼွင်ႉတႆး ပိူၼ်ႈမႃးလဵပ်ႈႁဵၼ်းႁူႉတူၺ်း တၢင်းႁၢင်ႈလီ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈၵေႃႈယဝ်ႉၼေႃႈ။ မုၵ်ႉၸုမ်းႁႆႈတိုင်ႇၼႄႇ မုၵ်ႉၸုမ်းပျႃႉၸၢတ်ႈၼႄႇ ဢမ်ႇဝႃႈမုၵ်ႉၸုမ်းၵႃႈၼူၵ်ႉၵႃႈတူဝ်ႁဝ်းၶႃႈၵေႃႈယဝ်ႉၼေႃႈ။ ဢၼ်ၼႆႉၽၢၵ်ႇတွၼ်ႈဝႆႉၶႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈၵိလိတ်ႉမူၼ်ႉမႄးၵၼ်ၵႂႃႇ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ မွင်ၵေႃႉ မွင်ၵူၼ်း မွင်ၸဝ်ႈ မွင်ပႃးၵေႃႈ ဢမ်ႇပႆႇယၢမ်ႈလႆႈၺႃးလူး။ ပိူၼ်ႈဢဝ်ၵႅမ်ႇမရႃႇ တေမႃးပေႃႉတၢင်းႁၢင်ႈလီ ႁဵတ်းၼႃႈတူႈၼႃႈငေႃးသႂ်ႇပိူၼ်ႈ ၼၼ်ႉမၼ်းလီႁဵတ်း ပီႈၼွင်ႉႁဝ်းၶႃႈ။ ပိူၼ်ႈတေဢဝ်ဝီႇတီႇဢူဝ်ႇ ပိူၼ်ႈတေဢဝ်ဝီႇတီႇဢူဝ်ႇ မႃးပေႃႉဢဝ်တၢင်းႁၢင်ႈလီ မိူဝ်းပျႃးၼႄတၢင်းဝၢၼ်ႈတၢင်းမိူင်းပိူၼ်ႈ ဢဝ်ပျႃးၼႄၵူၼ်းၼႂ်းၵမ်ႇၽႃႇ သမ်ႉလၵ်ႉဝၢႆႇၼႃႈၵွင်ႈလင်ပႅတ်ႈပိူၼ်ႈ ဢမ်ႇလီႁဵတ်း ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေပေႃႉဢဝ်တၢင်းႁၢင်ႈလီ ၼၢင်းယိင်းတႆး တၢင်းႁၢင်ႈလီၵူၼ်းၸၢႆး တၢင်းႁၢင်ႈလီၽိင်ႈထုင်းတႆး ယုမ်ႉယုမ်ႉယၢႆႇယၢႆႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈလႆႈဝႃႈ မေးၵႂႃႇၵႃႈၸၢတ်ႈ ၽူဝ်ၵႂႃႇပႂ်ႉယူႇတႃႈလၢင်ႈ ပႂ်ႉႁဵတ်းၼႃႈၶိဝ်ႈၼႃႈငေႃး ၼႃႈငေႃးၶေႃးႁၵ်းတေႃႇၼၢင်းယိင်း ႁႂ်ႈမေးတူဝ်ၵဝ်ႇယုမ်ႉသႂ်ႇပိူၼ်ႈ ဢမ်ႇတေႁိုဝ်လီလႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းပဵၼ်ၼၢင်းယိင်း ၵႂႃႇပျႃႉၸၢတ်ႈဝႃႈ ၵႂႃႇၵႃႈၼူၵ်ႉဝႃႈ ၵႂႃႇၵႃႈတူဝ်ဝႃႈ ႁႆႇၵွင်ဢႃႈ ၵူၼ်းၸၢႆးႁႆႇၵွင်ၵေႃႈယုမ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မၼ်းၵႆႉၸပ်းဢၵျၢင်ႉယူႇမဵဝ်းၼိုင်ႈၶႃႈ။ ၵူၼ်းႁႆႇၵွင်ႁႆႇမွင်းၼႆႉ မၼ်းၵႆႉၵၢပ်ႈသလိၵ်ႈ ပေႃးပဵၼ်လႆႈလႅၼ်းယႃႈၼႆႉ သလိၵ်ႈၼႆႉ ၵႂႃႇၼႂ်းၵႄႈၵၢင်ၵူၼ်းၼမ်ၼႆႉ ဢဝ်ပႅတ်ႈဝႆႉၵွၼ်ႇ ယိူၼ်ႉဝႆႉႁေၵႅပ်ႈ ပီႈၼွင်ႉႁဝ်းၶႃႈ။ ႁဝ်းပႅတ်ႈဢမ်ႇလႆႈ တိုတ်ႉဢမ်ႇလႆႈ ယိူၼ်ႉဢမ်ႇလႆႈၼႆၵေႃႈ ႁဝ်းယွၼ်းလိုဝ်ႈဝႆႉ ၸူဝ်ႈၵႅပ်ႉၸူဝ်ႈၵမ်း ဢဝ်သလိၵ်ႈႁဝ်းၼၼ်ႉၼႃႇ သေဝႆႉတီႈၼၼ်ႈတီႈၼႆႈ ယႃႇပေၼႅတ်ႈလုတ်ႇၶႃႈ။ ၼိုင်ႈၼၢႆႇသွင်ၼၢႆႇ ယိူၼ်ႉဢဝ်ၼေႃႈ ယိူၼ်ႉၵၼ်ယိူၼ်ႉသီႈသေလႄႈ ႁႂ်ႈႁဝ်းၶႃႈ ယႃႇပေလႆႈၵၢပ်ႈသလိၵ်ႈ သူႇသလိၵ်ႈသေလႄႈ ၵႂႃႇႁႆႈၵႆ ႁႆႈၵွင်ႁႆႈမွင်းယူႇ မၼ်းလႅပ်ႈၵၼ်တင်းထုင်းတင်းႁၢင်ႈလီ ၶိူဝ်းတႆးႁဝ်းၼေႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ၸွႆႈၵၼ်ႁဵတ်းၶႃႈ ပီႈၼွင်ႉႁဝ်းၶႃႈ။ ၼၢင်းယိင်းႁဝ်းၵေႃႈ ယုမ်ႉတေႃႇပိူၼ်ႈ ပၼ်တၢင်းႁၢင်ႈလီလႄႈ ဢလူဝ်း ႁဝ်းမေႃၵႂၢမ်းၵျႃႇပၢၼ်ႇ မေႃၵႂၢမ်းၶႄႇ မေႃၵႂၢမ်းဢင်းၵိတ်ႉ မေႃၵႂၢမ်းထႆး မေႃၵႂၢမ်းဢီႈသင်ၵေႃႈယဝ်ႉ ပိူၼ်ႈမႃးတွင်ႈထၢမ် ပိူၼ်ႈဢဝ်မႆးၼႆႉ မႃးသေႇသႂ်ႇသီသူပ်းႁဝ်း ပိူၼ်ႈတွင်ႈထၢမ်ဝႃႈ ဢူဝ်း ပီႈၼၢင်း ဢၼ်ၼႆႉ ပိူၼ်ႈပျႃႉၸၢတ်ႈ ပိူၼ်ႈပျႃႉၸၢတ်ႈလွင်ႈဢီႈသင်ၶႃႈၼႆ ႁႆႈၵမ်းလဵဝ်ၶႃႈ ယႃႇပေလီၵူဝ် လုၵ်ႈလၢၼ်ပီႈၼွင်ႉတႆး။ ႁဝ်းၵေႃႈလၢတ်ႈၼႄပိူၼ်ႈဝႃႈ ဢေႃႈ ဢၼ်ၼႆႉပဵၼ်တၢင်းႁၢင်ႈလီပီႈၼွင်ႉတႆးႁဝ်းၶႃႈ ၵႂၢမ်းဢင်းၵိတ်ႉ ပိူၼ်ႈႁွင်ႉဝႃႈ ၶျၢၼ်ႇဢူဝ်ႇပႄႇရႃႇၶႃႈၼႃႇ။ ႁဝ်းၵေႃႈလၢတ်ႈၼႄပိူၼ်ႈၶႃႈ မိူဝ်းၼႃႈပိူၼ်ႈၵေႃႈတေၸူဝ်ႈတႆးၵေႃႉတႆးသေလႄႈ ၽိင်ႈထုင်းႁဝ်းၵေႃႈတေ လိုဝ်းလင်ၵႂႃႇ တေၽႄၵႂႃႇ ဝၼ်းတႃႇမိူဝ်းၼႃႈ။ ပေႃးၸိူင်ႉၼင်ႇၼၼ် ယႃႇပေလီဢၢႆ ပီႈၼွင်ႉႁဝ်းၶႃႈ တၢင်းပျႃႉတၢင်းႁၢင်ႈလီ တၢင်းႁတ်းႁၢၼ်လွင်ႈၼႆႉ ၶိူဝ်းတႆးႁဝ်းၶႃႈ လူဝ်ႇၸွႆႈၵၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် ယႃႇပေလီဢၢႆ။ တီႈလီဢၢႆၼၼ်ႉ ၵွပ်ႈပိူဝ်ႈဝႃႈ မွင်ၵေႃႉမွင်ၵူၼ်းၵေႃႈ တိုၵ်ႉလုၵ်ႉဝၢၼ်ႈၼွၵ်ႈၼႃးပၢင်ႇမႃးၼႆလႄႈ ဢမ်ႇပႆႇယၢမ်ႈလႆႈႁူပ်ႉထူပ်းၺႃး ႁဵတ်းႁႂ်ႈတၢင်းပျႃႉၼႄတၢင်းႁၢင်ႈလီၼၼ်ႉ ၵူဝ်ၶႃႈ။ ပီႈၼွင်ႉႁဝ်းၶႃႈ မွင်ၵေႃႉမီးၸူႉႁၵ်ႉ ၸူႉႁၵ်ႉၵေႃႈၶႅၼ်ၼႃႇ တေယုမ်ႉတေႃႇပိူၼ်ႈၵေႃႈ ပေႃးဢမ်ႇႁတ်းယုမ်ႉ ႁၢင်ႈလီၵေႃႈႁၢင်ႈလီထူၼ်ႈ မၼ်းပဵၼ်ၼင်ႇၼႆလူး။ ပေႃးၸိူင်ႉၼင်ႇၼၼ် ယႃႇပေၶႅၼ်ၶႃႈ ယုမ်ႉတေႃႇၵၼ် မၼ်းၸႂ်ႈမၢၼ်ႈတဵမ်တွင်ႉလူး။ ပႅၵ်ႉသမ်ႉဝႃႈ ပဵၼ်ၽူဝ်ပဵၼ်မေး ႁဝ်းတေယူႇၸွမ်းၵၼ်လႆႈလၢႆပီ ပီႈၼွင်ႉႁဝ်းၶႃႈ ယူႇၸွမ်းၵၼ်လႆႈ 10 ပီၼႆႉ 20 ပီၼႆႉ မိူဝ်းၼႃႈၵေႃႈ တေလႆႈလူႉႁၢႆတၢႆပႅတ်ႈၵၼ်ယူႇယဝ်ႉ။ ပေႃးၸိူင်ႉၼင်ႇၵၼ် ႁၵ်ႉၵၼ်ပႅင်းၵၼ် လႆႈၵိၼ်လႆႈယမ်ႉ လႆႈၼုင်ႈလႆႈဝႆ လႆႈၵႂႃႇလႆႈပႆ လႄႇၸွမ်းၵၼ် မူၼ်ႈပျေႃႇၸွမ်းၵၼ် တေလီသေတီႈၸွမ်းၶႅၼ်ၵၼ်ယူႇ ၵူႈၶမ်ႈၵူႈၼႂ်ၼႆႉ။ ၵၢၼ်ၶႅၼ်ၵၼ် ၵၢၼ်ဢၼ်ၼႆႉၵၼ်ယူႇ ၵူႈၶမ်ႈၵူႈၼႂ် ၵိၼ်လႃႇထႃႉၵၼ်ယူႇ ၵူႈၶမ်ႈၵူႈၼႂ်ၼႆႉ မၼ်းတေပဵၼ်ဝူတ်ႈၵၢမ်ႇတၢင်းတီႈဢမ်ႇလီ ၸၢတ်ႈၼႆႉမဝ်ႇၵႃး ၸၢတ်ႈတၢင်းၼႃႈၵႂႃႇထႅင်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၸၢႆးၵၢမ်ႇမၢၵ်ႇၵွၵ်ႇႁႅင်ၼၼ်ႉ ၸွင်ႇႁၼ်ၶႃႈ။ ၵိၼ်ႁင်းမေးယူႇတႃႇသေႇ လႃႇႁင်းမေးယူႇတႃႇသေႇ ထီႇတေႃႇႁင်းမေးယူႇတႃႇသေႇ တူဝ်ၵဝ်ၵိူတ်ႇပဵၼ်ၵူၼ်းမႃးထႅင်ႈၸၢတ်ႈ ၼၢမ်ႇၵၢမ်ႇမၼ်းထုၵ်ႇမၢၵ်ႇၵွၵ်ႇႁႅင်ၵႃႈၼၼ်ႉၵူၺ်း။ ၵႃႈပၢၼ်ပိူၼ်ႈမီးၸဝ်ႈမိူင်း ပိူၼ်ႈပဵၼ်ရႃႇၸႃႇဢုပ်ႉပိူင်ႇဝၢၼ်ႈမိူင်းလူး ၵႃႈပၢၼ်ၼၼ်ႉ ပိူၼ်ႈႁႂ်ႈဝႃႈ ၽႂ်ၶႂ်ႈလႆႈဢီႈသင် ဢဝ်ၵၢင်ႇပိုတ်ႇဢဝ်ၼႃႈ ၵူၼ်းၼႂ်းမိူင်းၶူင်းၵၢင် ရႃႇၸႃႇတေပၼ်ဢၶႂၢင်ႉ တူၵ်းသႂ်ႇႁေႃၶမ်း တေဢဝ်ႁေႃၶမ်းပၼ်၊ တူၵ်းသႂ်ႇၶွၵ်ႈဝူဝ်းၶွၵ်ႈၵႂၢႆး တေဢဝ်ၶွၵ်ႈဝူဝ်းၶွၵ်ႈၵႂၢႆး တၢင်းတဵမ်ၶွၵ်ႈၼႆႉပၼ်၊ တူၵ်းသႂ်ႇၵႃး တေဢဝ်ၵႃးပၼ်၊ တူၵ်းသႂ်ႇၶမ်း တေဢဝ်ၶမ်းပၼ်။ ဢလိူင်ႇမႃးလႄႈ ၸၢႆးၵေႃႉတီႈၶီႈထီႇၶီႈၶႅၼ်ၼႆႉ ၼၢမ်ႇၵၢမ်ႇမၼ်း မွၵ်ႈမၢၵ်ႇၵွၵ်ႇႁႅင်လူး၊ ပိူၼ်ႈပိုတ်ႇမၼ်းၵေႃႈပိုတ်ႇ မွင်ၵေႃႉပိူၼ်ႈလႆႈပိုတ်ႇဝူဝ်းပဵၼ်ၶွၵ်ႈ ၵႂၢႆးပဵၼ်ၶွၵ်ႈပုၼ်ႉ ပီႈၼွင်ႉႁဝ်းၶႃႈ။ လႆႈၼႃးပဵၼ်တူင်ႈ လႆႈႁူၺ်ႈလႆႈလွႆ လႆႈႁႆႈလႆႈသူၼ်ပုၼ်ႉ။ မၼ်းပိုတ်ႇၶိုၼ်ႈၵႂႃႇ ဢလိူင်ႇမႃးလႄႈ ၵၢင်ႇၼၼ်ႉၶိတ်းတူၵ်းမႃးသႂ်ႇ ၺႃးသႂ်ႇၵႅၼ်ႇမၢၵ်ႇၵွၵ်ႇႁႅင်ဢၼ်လဵဝ် ၼၢမ်ႇမၼ်းၵေႃႈထုၵ်ႇမွၵ်ႈၵႃႈၼၼ်ႉၵူၺ်းဢႃႈၼႃႈ။ ပေႃးၸိူင်ႉၼၼ် ပေႃးၸိူင်ႉၼင်ႇၼၼ် ႁဝ်းတေယူႇၵိၼ်ၵႂႃႇ ၸၢတ်ႈၼႆႉၸၢတ်ႈၼႃႈ ၸႂ်ႁဝ်းၵႂၢင်ႈယႂ်ႇဢိတ်းၼိုင်ႈၼေႃႈ။ ဢမ်ႇၸႂ်ႈဝႃႈ ၸၢႆးတႆးႁဝ်းၸွမ်းၶႅၼ် ၼၢင်းယိင်းယူႇတႃႇသေႇၵေႃႈဢမ်ႇၸႂ်ႈ၊ ၼၢင်းယိင်းၵေႃႈဢမ်ႇၸႂ်ႈလႄႈဝႃႈ ပွႆႇတူဝ်တေႃႇပေႃးဝႃႈ ၶိတ်းၵူၼ်းၶိတ်းႁဝ်းၼႄပိူၼ်ႈ ပေႃးဢမ်ႇမီးၵႃႈၶၼ်တၢင်းပဵၼ်ၼၢင်းယိင်း ၵၢင်ၶမ်ႈၵၢင်ၶိုၼ်း လႄႇမိူၵ်ႈလႄႇလိူင်ႇ ၵိၼ်သူႇရႃႇၼမ်ႉမဝ်း တေႁႃၽူဝ်ၼႂ်းသႅင်ႇလဝ်ႈ မၼ်းၵေႃႈဢမ်ႇၶႅမ်ႉယူႇၼေႃႈ ပီႈၼွင်ႉႁဝ်းၶႃႈ။ ပေႃးႁဝ်းႁူႉၸၵ်းႁွမ်သိမ်းတၢင်းႁၢင်ႈလီႁဝ်း ၵႃႈၶၼ်ႁဝ်းတေယႂ်ႇ ပီႈၼွင်ႉႁဝ်းၶႃႈ။ ၼၢင်းယိင်းႁၢင်ႈလီ ယူႇၸွၵ်းလႂ်ၸဵင်ႇလႂ်ၵေႃႈယဝ်ႉ ယူႇၼႂ်းႁူၺ်ႈၼႂ်းလွႆၵေႃႈယဝ်ႉ ၵူၼ်းတၵ်းတေလႆႈၵႂႃႇလႄႇႁႃ ၵႂႃႇသွၵ်ႈႁႃ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၸၢင်ႉၽိူၵ်ႇ ယူႇၼႂ်းထိူၼ်ႇၼႂ်းပႃႇလိုၵ်ႉပုၼ်ႉဢေႃႈ ပီႈၼွင်ႉႁဝ်းၶႃႈ။ လိုၵ်ႉတၢၼ်ႇလႂ် ပိူၼ်ႈၸွမ်းၶႆႈလူး၊ မိူၼ်ၼင်ႇၶမ်းၼႆႉ ယူႇၼႂ်းလိၼ်ၸၼ်ႉလႂ်ၵေႃႈယဝ်ႉ ပိူၼ်ႈတင်းၵႂႃႇၸွမ်းၶႆႈဢဝ်ၼေႃႈ။ ၵႃႈၶၼ်တၢင်းပဵၼ်ၵူၼ်း ပီႈၼွင်ႉႁဝ်းၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၼ်းတေပဵၼ်ပုၼ်ႈၽွၼ်းလီ တေႃႇၶိူဝ်းတႆးႁဝ်းၶႃႈၼေႃႈ။ ပိူၼ်ႈတေပေႃႉတၢင်းႁၢင်ႈလီ ၵႂႃႇပျႃးၼႄပၼ် တီႈၼၼ်ႈတီႈၼႆႈ မိူၼ်ၼင်ႇဝဵင်းၵဵင်းႁၢႆးၼႃႇ ပိူၼ်ႈၽုၺ်ႇတၢင်းႁၢင်ႈလီ လွင်ႈပၢႆးမွၼ်း လွင်ႈတႅမ်ႈပၢႆးမွင်း လွင်ႈပျႃးၼႄၵၢင်ၸႂ် ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ ၸူမ်းၸွမ်းပီႈၼွင်ႉတႆးႁဝ်းၵေႃႈ လႆႈၵႂႃႇပျႃးၼႄၸွမ်းပိူၼ်ႈၼေႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ်ႇ ပႃႇၵေႃႇတႆးယႂ်ႇ ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉၵေႃႈ ၵႂႃႇတီႈၼႆႈၶႃႈ တီႈလဵၼ်ႇႁႃႈၸၵ်းသၢၼ်ၼေႃႈ ၵႂႃႇတၢင်းတူၵ်းဝဵင်းၵဵင်းႁၢႆး ပူၼ်ႉသႅင်ႇၼမ်ႉမၼ်း PTC ၶဵဝ်မႃး ယူႇၽၢႆႇလဵဝ်ၵၼ် တေမီးႁိူၼ်းဢုတ်ႇ ႁိူၼ်းတႅၵ်ႈသၢမ်ထပ်ႉ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ปตท. သီႇယႅၵ်ႈလဵၼ်ႇႁႃႈ ပုၵ်ႉၸေႃႇတီႈၼၼ်ႈၶႃႈၼေႃႈ။ ယဝ်ႉၵေႃႈ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝၢၼ်ႈတၢႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းၵိဝ်ႇ 3 ပွၵ်ႉ 3 သွႆး 3 ၼၼ်ႉသေလႄႈ တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉဢေႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်းၶျူၼ်းဝတ်ႉလွင်ႈၶုၼ် ပုၵ်ႉၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇဢေႃႈ ပုၵ်ႉၸေႃႇလႆႈတီႈသႅင်ႇၸိၼ်ႉၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ဢေႃႈ။ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင် ပုၵ်ႉၸေႃႇတီႈမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်းၶႃႈဢေႃႈ ၵႂႃႇတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ปตท. သႅင်ႇယႂ်ႇသႅင်ႇၵဝ်ႇၼေႃႈ။ လုၵ်ႉတၢင်းၵွင်းလုမ်းၵႂႃႇ ပူၼ်ႉႁူင်းယႃၵႂႃႇ တေၺႃးသႅင်ႇၼမ်ႉမၼ်း ปตท. သႅင်ႇၵဝ်ႇ ၸပ်းၵၼ်ၼၼ်ႉၵမ်းလဵဝ် ပီႈၼွင်ႉႁဝ်းၶႃႈ ပုၵ်ႉၸေႃႇတီႈၼၼ်ႈ။ တွင်ႈထၢမ်တီႈသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၼၼ်ႉၵေႃႈလႆႈပုၵ်ႉၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼၢမ်ႇၵၢမ်ႇၵဵဝ်ႇၸတႃႇၵူၼ်း လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ လႄႉၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း လႄႉၵၼ်ငိူင်ႉဝႄႈ ၼႂ်းဝၼ်းဢင်းၵႃး ပေႃးပဵၼ်ၵူၼ်းတၼင်းၼူၺ်ႇ ဝၼ်းတိတ်ႉ ပီႈၼွင်ႉႁဝ်းၶႃႈၼေႃႈ။ လွင်ႈသီသုင်သွင်ႇ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းၼူၺ်ႇ သီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ၵူၼ်းတၼင်းၼူၺ်ႇ လႄႉၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး လႄႉၵၼ်ၸႂ်ႉသုင်သွင်ႇ သီၶၢဝ် ၶၢဝ်ထဝ်ႈ သီလမ်။ ဢႃႇၼႃႇဢမ်ႇၼၢတ်ႈ ဝႃႇသၼႃႇ တေႁိူင်းတူဝ်းတွၼ်းၵႂႃႇၼႃႈ လႄႉၵၼ်ၸႂ်ႉသုင်သွင်ႇ သီလႅင်။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်ၸႂ်ႉသုင်သွင်ႇ သီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ လႄႈ သီၶမ်း ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႉၸေႃႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးဢေႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ႇပီႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼၼ်ႉၼေႃႈ။ ဢမ်ႇၼၼ် ႁူႉၸၵ်းမႄႈထဝ်ႈယုင်ႇၵေႃႈ ထၢမ်မႄႈထဝ်ႈယုင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်း ပုၵ်ႈၸေႃႇတီႈၼၼ်ႈ။ ဝဵင်းၶုၼ်ယူမ်း ၸႄႈတွၼ်ႈမႄႈႁွင်ႈသွၼ် ပုၵ်ႈၸေႃႇတီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ။ ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇသိုဝ်ႉလူတ်ႉလႃးၵႃးၶီႇ မီးတၼင်းလႃႇဝၼ်းၸၼ် ဝၼ်းမိူဝ်ႈၽုၵ်ႈၶႃႈ။ တၼင်းလႃႇဝၼ်းၸၼ် တီႈ 25 ပုၵ်ႈတေႃႇႁူးဝၼ်းပုတ်ႉ တီႈ 27 ၵိုတ်းသွင်လုၵ်ႈဝၼ်းၵႃႈၼၼ်ႉၵူၺ်း။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇမႂ်ႇလႆႈ ပီႈၼွင်ႉႁဝ်းၶႃႈ။ ဢၢင်ႇၵႃႇ တီႈ 26 ဢမ်ႇလီသိုဝ်ႉၼေႃႈ။ ဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 25 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ၼႃႈမိူင်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်ႉၸၢတ်ႈၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ ပေႃးပဵၼ်လိူၼ်ၸဵင် ပဵၼ်လိူၼ်မႃႉၶမ်း ၶွင်ၵူၼ်းဝၼ်းၵျႃႇတေးလႄႈၸၼေႇ ၸၼေႇလႄႈၵျႃႇတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ၵျႃႇတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၼေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႉ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆသၵဵတ်ႇ ၸိူဝ်းၸႃႉယူႇတၢင်းမႄႈၵႃႉ ၸိူဝ်းၸႃႉယူႇတၢင်းသၼ်ၵမ်ပႅင်း ၸိူဝ်းၸႃႉယူႇတၢင်းမႄႈဢွၼ်ႇ မိူဝ်ႈၼႆႉ ၵႂႃႇပုၵ်ႈၸေႃႇတီႈၵျွင်းဝတ်ႉၽြႃးသိင် မႃးဝႆႈၵူမ်ႇတၼ်းၶိုတ်းပိူၼ်ႈ ပေႃႈၸေးလေး ပုၵ်ႈၸေႃႇလႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈၼၼ်ႈ ၶွင်တႄႉတႄႉၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇ ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇ ယူႇၸွမ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၶိဝ်ႈၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉႁဵတ်းႁႅၵ်ႈႁႆႈၼႃးသူၼ်။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဢမ်ႇလီတေၸႃႉႁဵတ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵဝ်ႈၵွင်ၼႆလႄႈ ဢမ်ႇလီမီးပွႆးမႃႇသႃႇ ပၢင်သွမ်းၶႃႈ ၽင်ၽီၽဝ်ၽီ ဢမ်ႇလီႁဵတ်းၶႃႈ။ ၵူၺ်းၼႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၽုၵ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၽွၼ်းလီမင်ႇၵလႃႇ တေမျၢတ်ႈထွၵ်ႈမျွၵ်ႈ ထၢပ်ႇထႅင်ႈသႂ်ႇပၼ်ႁဝ်းတိၵ်းတိၵ်း ပဵၼ်ပုၼ်ႈၽွၼ်းလီ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေသိုဝ်ႉၶၢႆ ဝဵၵ်ႈၸွၼ်ႉယႃႉထူမ်ၼႃႈလိၼ် ၶႅမ်ႉလီၼႃႇ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းပႃး ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး။ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈႁူၵ်း ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ တႃႇလွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ထႆႇထုတ်ႇဢဝ် ၸၢင်ႉၵႅဝ်ႈမႃးထိုင်ႁိူၼ်းထိုင်ယေး ပီႈၸေးတေၼမ်ၶိုၼ်ႈၵႂႃႇၼႃႈ တေၸႃႉၼုင်ႈၶူဝ်းလဵင်းမႂ်ႇ လႆႈလီဢေႃႈ။ သၢႆၶူၼ်ႁူဝ်လႆႈလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၽုၵ်ႈၵၢင်ၼႂ် တီႈထုၼ်းၵေႃႈ 7 မူင်းၶႂၢႆး တေႃႇပေႃးထိုင် 9 မူင်းၵၢင်ၼႂ် ဝၢႆးဝၼ်းၵေႃႈ 3 မူင်းဝၢႆးဝၼ်း တေႃႇပေႃးထိုင် 4 မူင်းၶႂၢႆးၶႃႈ ပီႈၼွင်ႉႁဝ်းၶႃႈ တၢင်းမိူင်းတႆးလႄႈ မိူင်းထႆး။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆလႅမ်ပၢင်လူင် ပီႈၼွင်ႉတၢင်းလၢႆးၶႃႈ မိူင်းၵိုင် မိူင်းၼၢႆး မွၵ်ႇမႆႇ ၼမ်ႉၸၢင် ၵပ်းသိုပ်ႇပုၵ်ႈၸေႃႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းထုၼ်ၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင် လၢႆးၶႃႈ ၵပ်းသိုပ်ႇတီႈလၢင်းၶိူဝ်း တၢင်းယၢၼ်း လႃႈသဵဝ်ႈ ၵပ်းသိုပ်ႇတီႈတၢင်းယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႄႇလႂ်ပၢတ်ႈလႂ်ၵေႃႈယဝ်ႉ ႁဝ်းမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ်ၼႆလႄႈ ယုမ်ႇယမ်တႄႉ ၼပ်ႉယမ်တႄႉၵေႃႈ ႁႂ်ႈပုၵ်ႈၸေႃႇၶွင်တႄႉတႄႉမႃးၵူဝ်းၵွႆႇ ပုၵ်ႈၸေႃႇၶွင်တႄႉတႄႉမႃးတႆႈ ဢၵျူဝ်းၼမ်တွၼ်းတၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေဢဝ်ၼႆႉၵႂႃႇၼႃႈ ႁႂ်ႈယူႇလီမၢၵ်ႈမီး ပီႈၸေးငိုၼ်းၶမ်းၼမ် လိူင်ႈတိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၵုင်ႇၵုၼ်းမုၼ်ငဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈပၼ် ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ႁႂ်ႈလႆႈပဵၼ် ပေႃႈသၢင်ႇမႄႈသၢင်ႇ ပေႃႈၶၢမ်ႇမႄႈၶၢမ်ႇ ပေႃႈၸၢင်းမႄႈၸၢင်းၵၼ် လူင်းဢလၢင်းလွင်ႈလႂ်ၵေႃႈ ၶႅၼ်းတေႃႈႁႂ်ႈလီသေဢွၼ်တွၼ်းသေၵဝ်ႇ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈ ၸိုၼ်ႈသႃႇသႃႇယႃႇ သိူဝ်းၸႂ်ၶမ်းၼႂ် ၵိၼ်လိူင်လူလိူင်ၼုင်ႈလိူင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။